တီႈသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရႄႇ ပေႉၶဝ်ႈၸူးသမ်ႉ။ ယၢမ်းၼႆႉ တူဝ်ၶႃႈလၢၼ်ႇၸလႄး ၸွႆႈမႄးတႆႈတႅၼ်း ဝႆႈသႃသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလႄး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်ဢႃႇၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းလႂ် တွင်းဢဝ်သၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ။ ၸဵမ်လိူင်ႈတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီ။ လီတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽၢႆႇၵႂၢင်ႈ တၢင်းမၢၵ်ႈမီးပိတ်ႉၸီႇၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃးၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇဢႃႇႁုင်ႇ မုၼ်ၵုင်ႇတဵၼ်း တီႈပႃးထွင်ႇတႂ်ႈ ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇၸႃႇတဵၼ်း တီႈၵႆႉထွင်ႇတႂ်ႈ ၸင်ႇလႆႈမီးၸူႉၵိုၼ်း လပ်းငိုၼ်း လိူင်ႇၽႂ်ၵေႃႈ ၵႂၢမ်းမႃးဝၢၼ်။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၵျႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတေႃႇၶႃႈၸလေး ပၢၼ်တၵဝ်ႇ ယွၼ်ႉလႆႈၶုပ်းၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းၼႃႈၶမ်း။ ပေႃးဝႃႈတႃႇယဝ်ႉသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်းၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ႇ ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျုၵ်ႉၸွႆႈမုၼ် ၸွႆႈသုၼ်းလႅမ်တဵၼ်း တႆႈၾႆးႁိူဝ်ႈလႅင်း မႅၵ်ႇႁႅင်ႈ ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃႇ လီၵႂႃႇမိူဝ်းၼႃႈဝၼ်းတႃႇ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူၼ်တၢင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႅဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်ႇၼႃႈဢႃႇပႃႇလုင်း တႆးသေသူးတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸလေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁွၼ်ႈၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး သႂ်ႇဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈလွၼ်ႉၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ တူၺ်းၵွၼ်ႇ ယႃႇႁွၼ်ဢုပ်ႇလူင် တႃႁဝ်းဢမ်ႇၸႅင်ႈ ဢုပ်ႇထႅင်ႈပဵၼ်လူမ်း တႃတူၺ်းတႂ်ႈ ၸႂ်ဝူၼ်ႉသုင် တႃလမ်ႁၼ်ငိုၼ်းၽိူၵ်ႇ ၸၢင်ႈမိူၵ်ႈႁၢႆႉတေႃႇၵၼ် တႃၽိတ်းဝႃႈၸၢမ်းၵၢမ်ႇ တႃၶၢမ်ႇသုမ်းလၢႆလၢႆ တႃပိူၼ်ႈတေလူႉၼၼ်ႉ မၼ်းဢမ်ႇၸႂ်ႈပုၼ်ႈႁဝ်းလီ တႃႁဝ်းတေလီၼႆႉ ယႃႇဝႆႉႁႂ်ႈပိူၼ်ႈလႆႈလူႉလႆႈသုမ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးတၢင်ပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈထိုင် ၵူႈၸဝ်ႈၵူႈပႃး ႁွတ်ႈၽႅဝ်ပႃး သြႃႇသမႃး ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ထိုင် ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ် တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ၸွမ်းၼဵၵ်းတိတ်းတၢမ်း ပႆႇလႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ၼႆၵေႃႈ ၶႅၼ်းတေႃႈ မဵတ်ႉတႃႇတြႃး ၵဵဝ်ႇၸႃး ႁႂ်ႈပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆးသေလႄႈ လႆႈပဵၼ်သႅင်ၾႆး ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵၢမ်ႇၸတႃႇဝႃႇသၼႃႇ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ တၢင်းပိင်ႇၺႃႇ တၢင်းၶႅၼ်ႇလူင်ႉလႅၼ်ႇ တၢင်းလႅတ်းသႅဝ်း ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈယုၵ်ႉယွင်ႈလႅၵ်ႈလၢႆႈသၽႃႇဝ ၼႂ်းၸၢတ်ႈပၢၼ်ၵူၼ်းၸွမ်းၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 မိူဝ်ႈဢၼ်သဵင်တွင်သဵင်မွင်းမႃးယွၼ်းၸႂ် မိူဝ်ႈဢၼ်သဵင်ဝၢၼ်ၶေႃႈၵႂၢမ်းမႃးတိူဝ်းၸႂ် ၶၢဝ်ႇႁၢင်ႈလီဢူၺ်း ပေႉၵႅၼ်ႇမေႃ ၼိုၵ်ႉယၢမ်း ယုမ်ႇဝႆႉမႃးယုၵ်ႉၸႂ်ၸႂ် မၢင်ပွၵ်ႈမၢင်လႂ် တေမၼ်းၸၢင်ႈပဵၼ် လၢႆပွၵ်ႈလၢႆလႂ် တေႁူႉၵႃႈၽၢင်ႉယႃႈ။ ၸၢၵ်ႇၼႆႉ မိူဝ်ႈဢၼ်သဵင်ၵွင်သဵင်မွင်းမႃးယွၼ်းၸႂ် မိူဝ်ႈဢၼ်သဵင်ဝၢၼ်ၶေႃႈၵႂၢမ်းမႃးတိူဝ်းၸႂ် ၶၢဝ်ႇႁၢင်ႈလီဢိူၺ်း ၶႂ်ႈထၢမ် ပုၼ်ႈမႂ်း ၶမ်းဢွမ်ႇၶႂ်ႈပွင်ႇဝႃႈၸိူင်ႉႁိုဝ်။ မိူဝ်ႈဢၼ်သဵင်ၵွင်သဵင်မွင်းမႃးယွၼ်း မိူဝ်ႈဢၼ်သဵင်ဝၢၼ်ၶေႃႈၵႂၢမ်းမႃးတိူဝ်းၸႂ် ၶၢဝ်ႇႁၢင်ႈလီဢိူၺ်း ပႄႉၵႅၼ်ႇမေႃ လိူၵ်ႈယၢမ်း ယုမ်ႇဝႆႉမႃးယွၵ်ႇၸႂ်တႆးယူႇ မၢင်ပွၵ်ႈမၢင်လႂ် တေမၼ်းၸၢင်ႈပဵၼ် လၢႆပွၵ်ႈလၢႆလႂ် တေႁူႉၵႃႈၽင်ယႃႈ ၶၢဝ်ႇႁၢင်ႈလီဢိူၺ်း တႆးဢမ်ႇၼႃႇ ထိုဝ်ၵႄႈ လႄႈ သင်ႇတၢင်ႇတေႃႇႁိုဝ်ၵႃႈယဝ်ႉ ၸဵဝ်းၸပ်းယဝ်ႉ ၸဵဝ်းတေမွၵ်ႇႁိုဝ် လွမ်လွမ်ၸႂ်လဵၵ်ႉဢိူၺ်း ၵွပ်ႈပိူဝ်ႈဝႃႈ ၸႂ်ၸပ်းဝႆႉမၼ်ႈၵႅၼ်ႇလႄႈ ၶႂ်ႈပိူင်ႈၵူၺ်းၵေႃႈ ယွၼ်းဢွမ်ႇယဝ်ႉ သင်ဝႃႈပၼ်ၶႂၢင်ႉၼႆ ပဵၼ်ႁိုဝ်ၵေႃႈ တေၶႅၼ်းသေဢၼ်တၢၵ်ႇၼႆႉ မိူဝ်ႈဢၼ်သဵင်ၵွင်သဵင်မွင်းမႃးယွၼ်းၸႂ် မိူဝ်ႈဢၼ်သဵင်ဝၢၼ်ၶေႃႈၵႂၢမ်းမႃးတိူဝ်းၸႂ် ၶၢဝ်ႇႁၢင်ႈလီဢိူၺ်း ၶႂ်ႈထၢမ် ပုၼ်ႈမႂ်း ၶမ်းဢွမ်ႇၶႂ်ႈပွင်ႇဝႃႈၸိူင်ႉႁိုဝ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ် တိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တူၵ်းယူႇၸွမ်း ၽႃႇသႃႇလႂ် ဝၢၼ်ႈမိူင်းလႂ် ၼႃႈၵၢၼ်လႂ် သၽႃႇဝၵႄႈၵၢင်လႂ် သေတႃႉၼႆၵေႃႈ ၼင်ႇႁိုဝ်တေလႆႈမီးပိင်ႇၺႃႇ ပၢႆးႁူႉပၢႆးမေႃ မဝ်ႇၵႃႈတၢင်းၵဵဝ်ႇၸႃး ပီႈၼွင်ႉတႆး တေဢမ်ႇလႆႈႁိုင်ၵိုင်ႇ မၢႆမီႈဝၢၼ်ႈမိူင်း တေဢမ်ႇလႆႈႁိုင်ၵိုင်ႇ ၼႂ်းၶေႃႈပိၼ်ႇၸသီႇလႁႃႈပႃး ၵဵဝ်ႇၸႃးဢဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၶၢင်ၶမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈလႄႈ ၼပ်ႉယမ်ပုတ်ႉထသႃႇသၼႃႇ ၸိူဝ်းၸႃႉႁဝ်းၶႃႈ ၼပ်ႉယမ်တေႃႇ ၵုင်ႇပေႃႈၵုင်ႇမႄႈ ၵုင်ႇၽြႃးတြႃးသင်ႇၶႃႇ ပဵၼ်ပုၼ်ႈၽွၼ်းလီၼႃႇ တႃႇလုၵ်ႈလၢၼ်တီႈပီႈၼွင်ႉတႆး တေလႆႈမႃးသိုပ်ႇသၢၼ်ဢဝ် ၽႃႇသႃႇၽိင်ႈထုင်း ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ပီႈၼွင်ႉတႆးႁဝ်းၶႃႈၵႂႃႇၼႃႈ။ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ထွမ်ႇတၢင်းၼႆႉ ယူႇတၢင်းၼၼ်ႉ ပုၵ်ႈၸေႃႇလႆႈတီႈလႂ်၊ ယူႇတၢင်းၼႆႉ တေပုၵ်ႈၸေႃႇၶွင်တႄႉတႄႉ လႆႈတီႈလႂ် ၵႂႃႇတီႈၼၼ်ႈ။ ဢူဝ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး။ ၼင်ႇႁိုဝ်ႁဝ်းၶႃႈ တေၸဵဝ်းလႆႈၶိုင်ပွင်ပၼ် ႁႂ်ႈပီႈၼွင်ႉတႆး လႆႈၼပ်ႉယမ် လႆႈၵူဝ်းၵႂၢႆး ၶွင်တႄႉတႄႉၵၼ် ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီၵွင် မွင်းယၢမ်းမျၢတ်ႈယဝ်ႉၶႃႈ။ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်းၼေႃႈ။ တီႈငဝ်းၶၢဝ်းၼႃႇလီၵွင် မွင်းယၢမ်းမႃး ႁူပ်ႉထူပ်းၺႃးၵၼ်မိူဝ်ႈၼႆႉ ၼင်ႇတီႈလႆႈတုၵ်းယွၼ်းၶႃႈ။ ၶႂ်ႈထွမ်ႇၶႂ်ႈယိၼ်း ၵဵဝ်ႇၼမ်တွၼ်ႈ ၵုင်ႇၵူၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ်လႄႈ လႆႈလွမ်မုၼ်ထူၼ်ႈၸႂ်ပၼ် ပိုတ်ႇၽုၺ်ႇပၼ်ယဝ်ႉမဝ်ႇၵႃး လႆႈဢဝ်ၵၢၼ်ႁႂ်ႈၵွင်မွင်းတႆး လႆႈလွမ်မုၼ်ထူၼ်ႈၸႂ်ပၼ်ပႃး ၵဵဝ်ႇၸႃး ပိုတ်ႇၽုၺ်ႇလွမ်မုၼ်ထူၼ်ႈၸႂ်ပၼ် ၵူၼ်းယၢမ်ႈပဵၼ်လုၵ်ႈဢွၼ်ႇ ၵူၼ်းယၢမ်ႈပဵၼ်မၢဝ်ႇပဵၼ်သၢဝ်မႃး ၶႂ်ႈထွမ်ႇၶမ်ဢွမ်ၽႆး ပေႃႈထဝ်ႈမႄႈထဝ်ႈၶႃႈ တီႈယူႇတၢင်းမိူင်းၽၢင် ပီႈၼွင်ႉတၢင်းၶျႆးပရႃးၵၢၼ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉၵဵင်းႁၢႆး လႆႈတုၵ်းယွၼ်းၵၼ်မႃးထွမ်ႇယိၼ်း ၼႂ်းၶၢဝ်းၶိင်ႇၵတ်းၼင်ႇၼႆၵေႃႈ မၼ်းမူၼ်ႈမၼ်းပျေႃႇ။ ပီႈၼွင်ႉႁဝ်းၵႃႈမိူဝ်းၵႃႈပၢၼ် ပိူၼ်ႈတိုၵ်ႉပဵၼ်မၢဝ်ႇပဵၼ်သၢဝ် ပိူၼ်ႈပဵၼ်ၸုပ်ႈသႅၼ်းလဵဝ်ၵၼ် တင်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ လွမ်မူၼ်ႈတူၼ်ႈၸႂ်ပၼ်ယဝ်ႉၼေႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း ထီႉ 25 ၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ်ၵမ်မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႈႁိူဝ်းၶမ်ႈၵႂႃႇၵႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ တူၵ်းယူႇၼႂ်းပႃႇထိူၼ်ႇၼႆလႄႈ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈ ၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ဝူဝ်း မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပႆႇပဵၼ်ပုၼ်ႈၽွၼ်းလီ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ မိူဝ်ႈၼႆႉ ပႆႇပဵၼ်ပုၼ်ႈၽွၼ်းလီၶႃႈ။ ပၢႆပေႃးမိူဝ်ႈၼႆႉၵေႃႈ ပိူဝ်ႈႁူပ်ႉထူပ်းၺႃး ပဵၼ်ဝၼ်းၵဝ်ႈၵွင်ၼႆလႄႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈဢမ်ႇလီဢမ်ႇလႄႇ တေၸႃႉႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီၼၼ်ႉ ဢမ်ႇပဵၼ်ပုၼ်ႈၽွၼ်းလီ တေႃႇၵေႃႉတီႈၵႂႃႇပႃႈၼႃႈ ဢမ်ႇပဵၼ်ပုၼ်ႈၽွၼ်းလီ တေႃႇၵေႃႉတီႈယူႇပႃႈလင်။ ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁိူၼ်းလဵဝ်ဝၢင်းလဵဝ်ဝၢၼ်ႈလဵဝ်ၵၼ် ၵူဝ်လႆႈလူႉႁၢႆတၢႆၸွမ်းၵၼ်ၵႂႃႇ ၵူဝ်လႆႈတူၵ်းတၢင်းၶၢၼ်ၸႂ် ၸပ်းယေႃးၵႃႇၼႃႇ ႁူပ်ႉထူပ်းၽေးၶဵၼ်ဢၼ်ႇတရႄႇၼႆလႄႈ ဝၼ်းၵဝ်ႈၵွင်ၼၼ်ႉ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ႁႂ်ႈမီးမႃႇသႃႇ ပၢင်သွမ်းၽင်ၽီၽဝ်ၽီၶႃႈ။ ၵူၺ်းၼႃႇဝႃႈ ပေႃးပဵၼ်ၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၵေႃႇတင်ႈ ပုၵ်ႇတင်ႈ ႁူပ်ႉထူပ်းၺႃးဝၼ်းၵဝ်ႈၵွင် တီႈလႆႈၶိုင်ပွင်တေၸႃႉႁဵတ်းႁႅၵ်ႈ တေထပ်း တေထႅင်ႈ တေၵွင်သႂ်ႇပၼ်ႁဝ်း မၼ်းပဵၼ်ပုၼ်ႈၽွၼ်းလီ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇ ၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇသူးတွင်းတိူင်ႇ ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉၵေႃႈယဝ်ႉ။ မိူဝ်ႈၼႆႉ လွင်ႈၼႆႉ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ။ ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႈၸႃႉသထေး ႁိူၼ်းယေးငိုၼ်းၶမ်း ၼမ်တႃသီႇသူပ်းပႃး ႁူဝ်မႄႈမိုဝ်း တႃသၢမ်ပၢတ်ႈ ၼိဝ်ႉၸီႉတႃသၢမ်ပၢတ်ႈ ၼိဝ်ႉၵၢင်တႃသၢမ်ပၢတ်ႈ ၸႂ်ႉမိုဝ်းၽၢႆႇၶႂႃ တႃသီႇသူပ်းၽၢႆႇသၢႆႉ မႃးႁႃၽၢႆႇၶႂႃ ပဵၼ်ပုၼ်ႈၽွၼ်းလီၼႃႇ။ ဝႃႈၸႃႉၼမ်ႉဢုပ်ႇၵႂၢမ်းတၢင်းလၢတ်ႈ တေပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇမွင်ၵေႃႉၼႆႉ ႁူႉဢၵျူဝ်းမၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇႁဵတ်းၵၢၼ်တီႈလႂ်ဢမ်ႇလႆႈ ယွၼ်းမိူဝ်ႈလႂ်ၵေႃႈဢမ်ႇလႆႈ ယွၼ်းတိူင်ႇပၢင်ႇ လွင်ႈငိုၼ်းလွင်ႈၶမ်း ႁဵတ်းၵၢၼ်မႃးပဵၼ်လိူၼ်သွင်လိူၼ် ငိုၼ်းဢမ်ႇလႆႈႁေပွၵ်ႈ ပိူၼ်ႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ယဝ်ႉ ဝၼ်းလႂ်ပိူၼ်ႈတေၶဝ်ႈၵႂႃႇယွၼ်းငိုၼ်းၼႄႇ ၵႂႃႇဢုပ်ႇလၢတ်ႈလွင်ႈငိုၼ်းၼႄႇ ၸႃႉၸိူဝ်းၼႆႉ ပိူၼ်ႈဢဝ်တႃသီႇသူပ်းၵႂႃႇဢုပ်ႇလၢတ်ႈ။ မိူၼ်ၼင်ႇပီႈၼွင်ႉတၢင်းၼၶွၼ်းသဝၼ် လႆႈတႄႉပေႃးၸေးလေး ၽူဝ်ႁဝ်းမိူဝ်ႈပႆႇလႆႈၵူဝ်းၵႂၢႆႇ ဢလူဝ်းလူဝ်း ယၢပ်ႇထူၼ်ႈၼေႃႈ ၵႂႃႇယွၼ်းမိူဝ်ႈလႂ်ၵေႃႈဢမ်ႇလႆႈ ယွၼ်းႁႃပၢတ်ႈလႆႈပၢတ်ႈ မိူဝ်ႈလဵဝ်တႄႉ ပၢတ်ႈလႂ်ပၢတ်ႈၼၼ်ႉၼႃႇၶႃႈ ၵႂႃႇယွၼ်းမိူဝ်ႈလႂ်လႆႈငိုၼ်းမိူဝ်ႈၼၼ်ႉၼေႃႈ။ ၵွပ်ႈပိူဝ်ႈပိူၼ်ႈဢဝ်တၢင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ်သႂ်ၶႃႈ။ ပိယဝႃႇၸႃႇ ဝႃႇၸႃႇ တီႈမၼ်းပဵၼ်မင်ႇၵလႃႇ တႃႇၽူႈလႆႈထွမ်ႇယိၼ်းယဝ်ႉ မၼ်းတေပဵၼ်ပုၼ်ႈၽွၼ်းလီၶႃႈၼေႃႈ။ ပိူၼ်ႈထိုင်လႄႇၵၼ်ၵူဝ်းၵႂၢႆႇယူႇတႃႇသေႇ ၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ်ၵေႃႈ တွင်ႈထၢမ်ၶႃႈ လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်းလႄႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မိူဝ်ႈၼႆႉတေၸႃႉတႃႉ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယုၵ်ႉၸိုဝ်ႈဝႃႈ သိၵ်ႉထိ ယုၵ်ႉယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇ ႁွင်ႉၶႂၼ်ၶႂၼ်ၵေႃႈမႃး လွင်ႈၽုၵ်ႇလွင်ႈသွမ်ႈမိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ်လႆႈလီၼႃႇၶႃႈ။ တေၸႃႉၽုၵ်ႇသွမ်ႈ တီႈႁႆႈတီႈသူၼ် ၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် ၼႂ်းတိုၵ်းႁႆႈလွၵ်းၼႃး ၵဵဝ်ႇၸႃးႁႂ်ႈလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းႁွမ်ၸဝ်ႈၶုၼ်သိၵျႃး မႃးပုၵ်ႉၸေႃႇၵူဝ်းၵႂၢႆႇတႆႈ တႆႈၼႂ်းၵၢင်ပၢင်ႇ တႆႈလၢတ်ႈတီႈၸဝ်ႈတီႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ လႆႈၽႃႈၽိုၼ်လၢႆးမႃးၼုင်ႈထႅင်ႈ ပဵၼ်ဝၼ်းတဵမ်ဝၼ်းလူၼ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်းၶူၼ်ႁူဝ် လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ တေၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇၽႆးၸပ်းတဵၼ်းတႆႈ ဢၵျူဝ်းၼမ်ႉတွၼ်းၽွၼ်းလီ တီႈမၼ်းပူၼ်ႉပၢၵ်ႇ ၼႂ်းၽွင်းယၢမ်း ပီသႃႇသၼႃႇ 2568 ဝႃႇ ၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ်ၵမ်မႂ်ႇၼႆႉ တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆႈလႆႈ ဢၵျူဝ်းမၼ်းပူၼ်ႉပၢၵ်ႇၵေႃႈ တေတႆႈလႆႈ ဝၼ်းၸၼေႇ ဝၼ်းသဝ် ထီႉ 27 လိူၼ်ၵမ်မႂ်ႇ ၶိုၼ်ႈ 8 ၶမ်ႈ ယဝ်ႉၵေႃႈ ဝၼ်းတၼင်းလႃး ဝၼ်းၸၼ်ထီႉ 29 ၼႂ်းဝၼ်းၸၼ်ထီႉ 29 လိူၼ်ၵမ်မႂ်ႇၶိုၼ်ႈ 10 ၶမ်ႈ ၸႃႉၸိူဝ်းၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တေပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉႁဵတ်းပၢႆးမၢၵ်ႈမီး ၸီးပွႆးယေး ၽူဝ်မေး တေလူင်းဢလၢင်း ၵႃႉၶၢႆ လွင်ႈၶူဝ်းၵုၼ်ႇၵေႃႈယဝ်ႉ ၼႂ်းၽွင်းယၢမ်းပၢင်ပွႆး ၵူၼ်းဢိပ်းၵူၼ်းၵိုၼ်း ၼႂ်းၵၢၼ်လႅၵ်ႈလၢႆႈပီသႃႇသၼႃႇ ၼႂ်းၵၢၼ်လႅၵ်ႈလၢႆႈပီဢင်းၵိတ်ႉ ပီႈၼွင်ႉႁဝ်းၶႃႈ ပၢႆပေႃးၸိူဝ်းၸႃႉ လုၵ်ႈလၢင်းလုၵ်ႈလၢၼ်တူဝ်ႁဝ်းၵေႃႈယဝ်ႉ လူဝ်ႇၵႂႃႇတႃႇပႆတၢင်း လူဝ်ႇၵႂႃႇၼႂ်းၵႄႈၵၢင်ၵူၼ်းၼမ် ၵူၼ်းဢိပ်းၵူၼ်းၵိုၼ်း လူဝ်ႇၽၢတ်ႇယၢၼ်ႁိူၼ်းယေး ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်ႁိူၼ်းယေး ဢုၵ်ႉၸႃႇပိၵ်ႉၸေး တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၽေးၽီၽေးၵူၼ်းဝႃႈ ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမႅၵ်ႇမေႃႇထႃႇဝႃႈ ၽေးၵႂၢတ်ႇၽေးမႃႉ ၽေးၵႃး ၽေးလူတ်ႉၽေးလေႃႉဝႃႈ ၽေးၼမ်ႉၽေးၼႆး ၽေးၽိၼ်းၽေးၾႆးဝႃႈ ၸႃႉၸိူဝ်းၼႆႉ မွင်ပွၵ်ႈႁဝ်းဢမ်ႇယူႇႁိူၼ်း ၽေးမၼ်းၵႆႉမႃး။ ပေႃးၸိူင်ႉၼင်ႇၼၼ် ႁဝ်းၵဵဝ်ႇၸႃႉၵႅတ်ႇၶႄႁႄႉၵင်ႈဝႆႉ ဢွၼ်တၢင်း ပူႇၸေႃႇၵူဝ်းၵႆႇတႆႈ ၼႂ်းဝၼ်းထီႉ 27 လႄႈ 29 ဢွၼ်တၢင်းတီႈတေသုတ်းသဵင်ႈ ပီသႃႇသၼႃႇ 2568 ဝႃႇၼႆႉ ၶႅမ်ႉၼႃႇၶႃႈ။ လုၵ်ႈလၢင်း လူဝ်ႇဢွၵ်ႇတႃႇပႆတၢင်း လူဝ်ႇၵႂႃႇလႄႇႁႃၵၼ် ၵႂႃႇၸႂ်းႁႃၵၼ် ၵႂႃႇလႄႇၸွမ်းတႆးၵေႃႉတႆးသေႇ ၼႂ်းၵႄႈၵၢင်လေႃးၵႃႉၼႆႉ ဢၼ်ႇတရႄႇၽေးၶဵၼ်မၼ်းတေမႃးမိူဝ်ႈလႂ် မၼ်းဢမ်ႇၸႂ်ႈပွင်ၸႅင်ႈလႅင်း မၼ်းဢမ်ႇၸႂ်ႈၶိၼ်းႁဝ်းဝႆႉ။ ၶမ်းၸူဝ်ႈတေမိူဝ်းႁႃသူၼႃႇ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉၼႃႇ မိူဝ်ႈၽုၵ်ႈၵၢင်ၼႂ်ၼႃႇ ဝၢႆးဝၼ်းၼႃႇ ၶၢဝ်းၼၼ်ႉၼႃႇ ၶိင်ႇၼၼ်ႉၼႃႇ ဝူင်ႈၼၼ်ႉ လိူၼ်ၼၼ်ႉ ပီၼႆႉ မၼ်းဝႃႈ ပီႈၼွင်ႉႁဝ်းၶႃႈ ဢၼ်ႇတရႄႇၽေးၶဵၼ် ၵၢမ်ႇၸတႃႇဝႃႇသၼႃႇႁဝ်း ဢူၼ်ႈပိူဝ်ႉမိူဝ်ႈလႂ် မၼ်းၵေႃႈႁႂ်ႈႁဝ်းၵမ်းလဵဝ်ဢႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽေးၵႂၢတ်ႇ ၽေးမႃႉ ၽေးၵႃး ၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႇတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင်ႈ ၽေးၵႂၢတ်ႇတႃႇပႆတၢင်း ၽေးလူင်းဢလၢင်းယဝ်ႉ ဢမ်ႇမီးဢမႅတ်ႈၼမ်ႉတွၼ်း ၽေးဢမ်ႇမီးပုၼ်ႈၽွၼ်း ၽေးပဵၼ်မႃးၼႂ်းၼိူဝ်ႉ တိူဝ်ႉမႃးၼႂ်းတပ်း ၸပ်းမႃးၼႂ်းပွတ်ႇ ၸွတ်ႇမႃးၼႂ်းပုမ် ၸိူဝ်းၸႃႉတင်းမူတ်းတင်းသဵင်ႈ တီႈႁဝ်းဢမ်ႇၶႂ်ႈႁႂ်ႈမၼ်းယူႇၼႂ်းၵႃႇယႁၢင်ႈၽၢင် ဝၸီႇမၼေႃးၵၢမ်ႇႁဝ်း ႁႂ်ႈပီႈၼွင်ႉႁဝ်းၶႃႈ ပူႇၸေႃႇၵူဝ်းၵႆႇၼႆႉ တႃႇဝုၼ်ႇပုၼ်ႈၽွၼ်း ႁႂ်ႈႁဝ်းလွတ်ႈၽေးလွတ်ႈလၢၼ် ၽေးၵၢင်ယၢၼ်ၵၢင် 27 လႄႈ 29။ ၵူၺ်းၼႃႇဝႃႈ တၢင်းတီႈႁဝ်းဢမ်ႇၼႃႇလူဝ်ႇ တီႈပဵၼ်ဢၵုသူဝ်ႇဢပျၢတ်ႈ တီႈမႃးသၢၼ်ၶတ်းတၢင်းလီတၢင်းမျၢတ်ႈႁဝ်း ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႈ ႁဝ်းဢမ်ႇႁႂ်ႈမၼ်းၸပ်းၵႂႃႇ ၼႂ်းပီတေမႃး ၼႂ်းပီသႃႇသၼႃႇ 2569 ဝႃႇၵေႃႈ တႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် ပႅတ်ႈၵၼ်ၼႂ်းဝၼ်း ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 31 ပဵၼ်ဝၼ်းပႅတ်ႈ ပဵၼ်ဝၼ်းသုတ်းသဵင်ႈ သုတ်းသဵင်ႈပီ သုတ်းသဵင်ႈလိူၼ် သုတ်းသဵင်ႈဝူင်ႈ သုတ်းသဵင်ႈဝၼ်း သုတ်းသဵင်ႈၼႃႇရီႇ ၵွင်းမွင်းယၢမ်း တီႈႁဝ်းယၢမ်ႈႁူပ်ႉထူပ်းၺႃးမႃး တီႈႁဝ်းၵဵဝ်ႇၸႃးယွမ်းဢွင်ႇ တီႈႁဝ်းဢမ်ႇပၢတ်ႈထၼႃႇၵူႈသမ်ႇၵူႈလွင်ႈ ႁဝ်းတေဢဝ်ပႅတ်ႈၼႆၵေႃႈ ဝၼ်းပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 31 ၼၼ်ႉ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇဢဝ်လႅမ်ႈ ၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ယဝ်ႉၵေႃႈ တေငဝ်ႈၶဝ်ႈၼႂ်းပီသႃႇသၼႃႇမႂ်ႇ ပီဢင်းၵိတ်ႉမႂ်ႇ ၵျႃႇသပတေး ဝၼ်းၽတ်းတီႈ 1 ၼၼ်ႉၼႆၵေႃႈ ဝၼ်းၼၼ်ႉ တႆႈပွင်လေႃးၵၼ်လႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ ၵျႃႇသပတေး ဝၼ်းၽတ်းတီႈ 1 တေငဝ်ႈၶဝ်ႈၼႂ်းပီမႂ်ႇ လိူၼ်မႂ်ႇ ဝူင်ႈမႂ်ႇ ဝၼ်းမႂ်ႇ ၼႃႇရီႇၵွင်းမွင်းယၢမ်းမႂ်ႇ ယႃႇပေလႆႈၵၢတ်ႇလႆႈၵျႃႉ မိူၼ်ၼင်ႇႁဝ်းလႆႈၼုင်ႈၶူဝ်းလဵင်းၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ ၵၢၼ်လႅၵ်ႈလၢႆႈပီ လႅၵ်ႈလၢႆႈလိူၼ် ပေႃးႁဝ်းၵဵဝ်ႇၸႃးလွင်ႈလီလီ တီႈပဵၼ်မင်ႇၵလႃႇယဝ်ႉ တီႈႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ မၼ်းတေပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်း ၼႃႈႁိူၼ်းႁဝ်း တၢင်းၼႃႈၵၢၼ် တၢင်းႁဵတ်းႁၢင်ႈသၢင်ႈပွင် ႁဝ်းတေလႆႈလႅၵ်ႈလၢႆႈယုၵ်ႉယွင်ႈ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇႁဝ်းသႂ်ႇသိူဝ်ႈၼႆႉ ႁဝ်းသႂ်ႇသိူဝ်ႈတီႈမၼ်းမီးမၢၵ်ႇတွမ်ႇ ပေႃးႁဝ်းသႂ်ႇမၢၵ်ႇတွမ်ႇၽိတ်းႁေ ႁူၺ်ႇမၼ်းၵေႃႈၽိတ်းတင်းသဵင်ႈ။ ပေႃးမၼ်းၸိုဝ်ႈၸႂ်ႈတႄႇႁူၺ်ႇတၢင်းၼိူဝ် လူင်းၵႂႃႇတၢင်းလၢင်ႈ မၼ်းၵေႃႈဢမ်ႇၸႂ်ႈဢႃႈ မၼ်းပဵၼ်တၢင်းၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တေငဝ်ႈၶဝ်ႈၼႂ်းပီမႂ်ႇ လိူၼ်မႂ်ႇ ၸႃႉၸိူဝ်းၼႆႉ ပီသႃႇသၼႃႇမႂ်ႇ ဢင်းၵိတ်ႉမႂ်ႇၵေႃႈယဝ်ႉ ၽူႈလႂ်ၶုၵ်းၶူၼ်ႉဝူၼ်ႉလႆႈ လႆႈၵႅမ်ႇမႃးၶတ်းၸႂ် တေလီယဝ်ႉၵေႃႈ တႃႇတီႈတေလီၵႂႃႇတၢင်းၼႃႈ မၼ်းပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ မွင်ၵေႃႉၼႆႉ ပီပူၼ်ႉၵႂႃႇၵေႃႈယဝ်ႉ လိူၼ်ၵႂႃႇၵေႃႈယဝ်ႉ ဝူင်ႈပူၼ်ႉၵႂႃႇၵေႃႈယဝ်ႉ ဝၼ်းပူၼ်ႉၵႂႃႇၵေႃႈယဝ်ႉ ၼႃႇလီႇၵွင်းမွင်းယၢမ်းပူၼ်ႉၵႂႃႇၵေႃႈယဝ်ႉ ဢမ်ႇတူင်ႉဢမ်ႇၼိုင် ၶိုင်ပွင်ႁၢင်ႈႁေ မဵဝ်းၵိၼ်ဝူၺ်ႇၸၢႆႇလူၺ်ႇ ယူႇလူင်ၵိၼ်လၢႆ ယူႇလၢႆၵိၼ်လူင် ၸႃႉၸိူဝ်းၼႆႉ တႃႇတီႈတေမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တႃႇတီႈတေမီးၽူဝ်မေးတီႈလီ တႃႇတီႈတေမီးလုၵ်ႈလၢင်းတီႈလီလီၵေႃႈ ယၢပ်ႇသေပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်ၶႃႈ မၼ်းပဵၼ်ပုၼ်ႈၽွၼ်းလီၶႃႈၼေႃႈ။ ပီလႅၵ်ႈလၢႆႈ လိူၼ်လႅၵ်ႈလၢႆႈ ဝူင်ႈဝၼ်းလႅၵ်ႈလၢႆႈ ႁဝ်းၵေႃႈလူဝ်ႇမီးၵၢၼ်လႅၵ်ႈလၢႆႈ ၵျၢင်ႉဢၼ်လႂ်တီႈမၼ်းလီ တီႈမၼ်းယွၵ်း မိူဝ်ႈပူၼ်ႉမႃး ယၢမ်ႈၽိတ်းပိူင်ႈႁိုင်ၵိူင်းမိူၵ်ႈလိူင်ႇၵႂႃႇ ၶတ်းၸႂ်ပႅတ်ႈယဝ်ႉၼေႃႈ။ တႆးၵေႃႉဢမ်ႇလီ ၵဝ်တေယူႇယၢၼ်မၼ်းယဝ်ႉၼေႃႈ။ သုရႃႇပီႇယႃႇ ၼမ်ႉမဝ်းၵိၼ်မႃး ပေႃးတႃႇၼႆႉ ဢမ်ႇပဵၼ်ၽွၼ်းလီသင်ၼေႃႈ ၵဝ်တေပႅတ်ႈၼေႃႈ။ ၸႃႉၸိူဝ်းၼႆႉ မိူဝ်ႈပူၼ်ႉမႃး မေးလႄႈလုၵ်ႈ ပေႃးဢမ်ႇလႆႈပိုင်ႈဢိင်ၵဝ်ၼေႃႈ ပဵၼ်ၵူၼ်းၸၢႆးၽူၼ် ႁူဝ်ထူဝ်းတၢင်း ၵုမ်ႇလူၺ်ႈၵိၼ်ဝူၺ်ႇၸၢႆႇဝူၺ်ႇ လႄႇပႅတ်ႉလုၵ်ႈပႅတ်ႉမေးယူႇတႃႇသေႇ။ တေၶတ်းၸႂ်မူၼ်ႉမႄး ဢၵျၢင်ႉတူဝ်ၸဝ်ႈၵဝ်ႇၼေႃႈ။ ဢူဝ်ႈ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တႆႈဢဝ်ၶိုၼ်းပွင်လေႃးၵၼ်ႇၵျႃႇ သပတေး ဝၼ်းၽတ်းတီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး ပဵၼ်လိူၼ်ၵမ်မႂ်ႇ ၶိုၼ်ႈ 13 ၶမ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ဢူဝ်ႈလူဝ်း ပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈ တီႈမိူင်းထႆး ပိူၼ်ႈတေၵႂႃႇဢွၵ်ႇၵၼ် ဝၼ်းတီႈ 2 ပီတေမႃးပုၼ်ႉ ယဝ်ႉၵေႃႈ လိူၼ်ၵမ်ၵေႃႈ တေၵႂႃႇမူၼ်း ၼႂ်းဝၼ်းၸၼေႇ ဝၼ်းသဝ်တီႈ 3 ၼၼ်ႉၶႃႈ တေပဵၼ်လိူၼ်ၵမ်မူၼ်း။ ၸိူဝ်ႉၸၢတ်ႈ တေဢဵၼ်းဢၢၼ်းတႆႈၵၼ် ဢွၼ်တၢင်းတီႈတေလႅၵ်ႈလၢႆႈသႃႇသၼႃႇ တႃႇတႆႈပႅတ်ႈတႆႈဢဝ် တႃႇတီႈတေတႆႈလိူၼ်မူၼ်းၵေႃႈ ၼႅတ်ႈႁၢင်ႈႁႅၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူဝ်ဢမ်ႇတၼ်းၶိုတ်းပိူၼ်ႈၶႃႈ။ မိူၼ်ၼင်ႇ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈ။ တီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇႁူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်ၵေႃႈ တွႆႇသၢႆမၢႆၽူင်းဢုပ်ႇလႆႈ တီႈမၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ ၼဵၵ်းၵႂႃႇၼႂ်းၽူင်း ၼႂ်းၶွမ်ႇပိဝ်ႇတႃႇၼၼ်ႉ ပေႃႉတူဝ်လိၵ်ႈတႆးၵေႃႈလႆႈ လိၵ်ႈထႆးၵေႃႈလႆႈ ပေႃႈၸေးလေးပၢၼ်ၵဝ်ႇၼႆၵေႃႈလႆႈ ၶိုၼ်ႈမႃးတဵမ်ၼႃႈၽူင်း ၼႃႈၶွမ်ႇပိဝ်ႇတႃႇႁဝ်းၼၼ်ႉဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးဢဝ်မၢႆၽူင်းတၼ်းၵေႃႈ ၼဵၵ်းၵႂႃႇၼႂ်းၼၼ်ႉ မၢႆၽူင်းၶႃႈႁဝ်းၵေႃႈတေၶိုၼ်ႈ။ ယဝ်ႉၵေႃႈ တွင်ႈထၢမ်တီႈလုၵ်ႈဢွၼ်ႇ တီႈႁဝ်းၵႂႃႇပူႇၸေႃႇၵေႃႈလႆႈ တီႈဝဵင်းၵုမ်ၵၢမ်ၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းသၼ်ပူႇလႄႈ ၼွင်ၵႅဝ်ႈ ပီႈၼွင်ႉႁၢင်လူင် ၵႂႃႇပူႇၸေႃႇလီ တီႈသႅင်ႇမႃးလႆးသမုၼ်ၽႆး ယူႇၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈသႅင်ႇ တီႈပိူၼ်ႈမီးၶူဝ်းလူႇၼၼ်ႉဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ တၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇဢေႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ၶႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပူႇၸေႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃ သႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမႄႈၸႅမ်ႇၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၵျႃႇသပတေး ဝၼ်းၽတ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်ႉၸၢတ်ႈပဵၼ်ၵူၼ်း ဝၼ်းၵျႃႇသပတေး ဝၼ်းၽတ်းၶႃႈ။ ၼႂ်းပီၵေႃးၸႃႉ 1387 ၶု ပီငူးဢွၼ်ႇၼႆႉ ပဵၼ်ၽူႈမီးလုၵ်ႈဝၼ်း ၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၽွင်းယၢမ်းလိူၼ်လပ်းမႃးၼႄႇ ထိုင်ၽွင်းယၢမ်းဝၼ်းတၢၼ်ႇ တီႈတေလႆႈတႆႈပႅတ်ႈၼႄႇ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈၵူဝ်းၵႆႇတႆႈပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း မိူၼ်ၼင်ႇဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 31 ၼႆၶႃႈ။ ယႃႇပေလႆႈၵၢတ်ႈလႆႈၵျႃႉ ႁႂ်ႈလႆႈၵူဝ်းၵႆႇၽႆးၸပ်းတဵၼ်းတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၶႃႈ။ ပၢႆဢမ်ႇပေႃး ၸိူဝ်ႉၸၢတ်ႈၵိူတ်ႇပီမႃႉၶၢမ်ႇၼေႃႈ ၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼီႇ ၼႄႇ လွင်ႈၽေးၶိူင်ႈၸၢၵ်ႈၼေႃႈ မီးတၢင်းၽင်သတိပႃးၵဵဝ်ႇၸႃး ႁဝ်းလႆႈလွႆးပႅတ်ႈယဝ်ႉ မၼ်းတေမဝ်မၢင်လူင်း ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၵျႃႇသပတေး ဝၼ်းၽတ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူဝ်ႇပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း။ ၺႃးဝၼ်းၵျႃႇသပတေး ဝၼ်းၽတ်း ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႉၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီဢေႃႈ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေၼမ်လိူင်ႇၵိုၼ်း တူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီလႅင် သီပိူၵ်ႇ မၢၵ်ႇၸွၵ်း သီၶမ်း။ မဵတ်ႉတႃႇတြႃး ယူႇလႄႉၵၼ်လႆႈလီ လႄႉၵၼ်သုင်းသွင်ႇၸႂ်ႉ သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ၵၢမ်ႇၸတႃႇဝႃႇသ ၼႃႇ ၵုၼ်ၵျႃႇသပတေး ဝၼ်းၽတ်းၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈ တီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵႂႃႇပုၵ်ႈၸေႃႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႈၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃႉလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃႉလႆး ႁိမ်းၸဝ်ႈမိူင်းမႄႈမႃႉလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵဵင်းလၢဝ်ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ဢေႃႈ။ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ သူင်ႇၶႃႈ။ ၶႃႈ မႂ်ႇသုင်ၶႃႈ ပေႃႈ။ ၵူၼ်းလူဝၼ်းဢႃးတိတ်ႉၼႆႉ တႆႈတဵၼ်း တႆႈဢဝ်ၸူၵ်ႈဢဝ်လၢပ်ႈၼႆႉ တႆႈလႆႈဝၼ်းလႂ်ၶႃႈ။ ပေႃးလွင်ႈၸူၵ်ႈလၢပ်ႈၼႆႉ ဝၼ်းထီႉ 1 ၶႅမ်ႉၼႃႇဢေႃႈ။ ဝၼ်းထီႉ 1 ၶႃႈၼေႃႈ။ ဝၼ်းထီႉ 1 ၶႃႈၼေႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီၼႃႇ။ ဢေႃႈၶႃႈ။ ပေႃးပဵၼ် ၶႃႈ ထၢမ်တူၺ်းထႅင်ႈ ဢမ်ႇလၢၼ်ၶႃႈ ၶႂ်ႈလႆႈလူတ်ႉ။ ပဵၼ်ၵူၼ်းၸၢႆး ပဵၼ်ၵူၼ်းလူဝၼ်းသဝ်။ ဢေႃႈ လႄႈၵေႃႈ မၼ်းၶႂ်ႈလႆႈလူတ်ႉၶိူင်ႈၼႆ တေဢဝ် တေဝႄႉသီႁၢင်ႈ တေဢၢႆသီႁၢင်ႈ တေဢၢပ်ႇမၼ်းၶႃႈ။ ငိူင်ႉဝႄႈသီၶဵဝ်လႄႈ ပိူၵ်ႇမၢၵ်ႇၸွၵ်းၼေႃႈ။ ၸႂ်ႉသီၶၢဝ် သီလႅင် လႆႈမူတ်းၶႃႈၼေႃႈ။ လိူဝ်ၼၼ်ႉလႆႈသဵင်ႈၶႃႈ။ ၸႂ်ႉသီၶၢဝ် သီလႅင် သွမ်ႇထဝ်ႈသွမ်ႇၼုမ်ႇ ၸိူဝ်းၼႆႉလႆႈသဵင်ႈၼေႃႈ။ မူၼ်ႈထဝ်ႈမူၼ်ႈၼုမ်ႇ ၸိူဝ်းၼႆႉလႆႈသဵင်ႈ။ ငိူင်ႉဝႄႈသီၶဵဝ်လႄႈ ပိူၵ်ႇမၢၵ်ႇၸွၵ်းၶႃႈၼႃႈ။ ဢေႃႈၶႃႈ။ သိုဝ်ႉဝၼ်းထီႉ 27 လႆႈ 29 လီၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ဢေႃႈၶႃႈ ယူႇတၢင်းသၼ်ပႃႇတွင်းၼႆႉဢေႃႈ။ ဢူဝ်ႈ ပုၵ်ႈၸေႃႇတဵၼ်းတီႈလႂ်မႃးလႃႇၼႆႉ။ ပုၵ်ႈၸေႃႇတဵၼ်း မၢင်ပွၵ်ႈၵေႃႈၵႂႃႇဝဵင်းၶုမ်ၵႃး မၢင်ပွၵ်ႈၵေႃႈၵႂႃႇတီႈဝတ်ႉထၢတ်ႈသိင်ဢေႃႈ။ ဢေႃႈ လႆႈ လႆႈ လႆႈ။ ၵူဝ်းၵႆႇတႆႈမႃးႁိုင်ယဝ်ႉၼႄလုၵ်ႈ။ ဢေႃႈ လႆႈ တေလႆႈ 2 ပီ မိူဝ်ႈလိူၼ် 6 တင်ႈမႃးၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီၸူမ်းၸွမ်းၼႃႈလုၵ်ႈၼႃႈ။ ဢေႃႈၶႃႈ။ မႂ်ႇသုင် ၶႃႈ ယိၼ်းလီၶႃႈ ၶႃႈ ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈပေႃႈ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဝၼ်းၼႆႉ ဢၼ်တီႈယုၵ်ႉပုၵ်ႉၶႃႈ ပိူၼ်ႈပိုတ်ႇယူႇၵေႃႈၶႃႈပေႃႈ။ ဢေႃႈ ပိုတ်ႇၶႃႈ ပိုတ်ႇၶႃႈ လုၵ်ႈတေၵႂႃႇပုၵ်ႉၸေႃႇၼႄႇ။ ဢေႃႈၶႃႈ ဢေႃႈၶႃႈ။ ၵႂႃႇဢွၼ်တၢင်း 5 မူင်းၼႃႈလုၵ်ႈၼႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ၶႃႈ ဢၼ်ၶႃႈၶႂ်ႈထၢမ်ပေႃႈၶႃႈ ဝၼ်းၼႆႉ ပႂ်ႉတတ်းၶူၼ်ႁူဝ်ၸဝ်ႈလီၶႃႈပေႃႈ။ ဢဝ်ပဵၼ်မိူဝ်ႈၽုၵ်ႈလုၵ်ႈ မိူဝ်ႈၽုၵ်ႈၶႅမ်ႉၼႃႇ တေလႆႈလဝ်းလဝ်းလီလီၼေႃႈ။ ဢေႃႈ ဢဝ်ပဵၼ် ၶႃႈ သွၵ်ႈၵျႃႇၼေႃႈ တေႁၢင်ႈလီလႅပ်ႈလဝ်းၵႂႃႇၼႃႈ ပၢၼ်ၵူၼ်းႁဝ်း ၵၢမ်ႇၸႃႇတႃႇဝႃႇသၼႃႇ ၼင်ႇႁိုဝ်တေႁိူင်းပိူင်းသႂ်ၼေႃႈလုၵ်ႈၼေႃႈ။ ဢေႃႈၶႃႈ။ ယိၼ်းလီၼႃႈလုၵ်ႈ။ ဢေႃႈ မႂ်ႇသုင် မႂ်ႇသုင်ၶႃႈလုၵ်ႈ။ ဢေႃႈၶႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ။ ဝႃႈႁိုဝ်လႃႇလုၵ်ႈ။ ၶႂ်ႈယွၼ်းထၢမ်ဢိတ်းၶႃႈ ၵူၼ်းဝၼ်းပုၵ်ႉတႁူးၼႆႉ သိုဝ်ႉလူတ်ႉလႆႈဝၼ်းလႂ်ၶႃႈ။ ဝၼ်းထီႉ 27 ဝၼ်းထီႉ 29 လႆႈလီၶႃႈၼေႃႈ ဢွၼ်တၢင်းတီႈတေသဵင်ႈပီၼႆႉၼေႃႈ။ ဢေႃႈၶႃႈ ဢၼ်ဢဝ်လႆႈသီႁၢင်ႈၽွင်ႈၶႃႈၼၼ်ႉ။ ငိူင်ႉဝႄႈသီၶွင်ႇသီၶမ်း ပိူၵ်ႇမၢၵ်ႇၸွၵ်း ယႃႇပေၸႂ်ႉၼေႃႈ။ ၸႃႉၸိူဝ်းၼႆႉ ငိူင်ႉဝႄႈၼႃႇ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းသႃရၽီးၶႃႈ။ မိူၼ်ၸိူင်ႉဝႃႈ ပေႃးမိူဝ်ႈၽုၵ်ႈၼႆႉ ႁဝ်းၵႂႃႇၸၢႆႇၵႃးဢူၼ်းဝႆႉ ႁဝ်း လႆႈ ပႆဢဝ် လႆႈ ၶဝ်ႈႁိူၼ်းၸွင်ႇလႆႈ။ လႆႈၶႃႈဢေႃႈ လႆႈၶႃႈဢေႃႈ။ ဢေႃႈ ပေႃးဝၼ်းထီႉ 27 ၸွင်ႇလႆႈဢဝ်ၶဝ်ႈႁိူၼ်းႁႂ်ႈၼႆၶႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈလုၵ်ႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင် ၶႃႈ မႂ်ႇသုင်ၶႃႈ ပေႃႈၸရေး ၵူၼ်းလုၵ်ႈဝၼ်းပုတ်ႉ ၸွင်ႇတေတႆႈလႆႈၶႃႈ လိူၼ်ၼႆႉ။ လႆႈလီၶႃႈ ဢမ်ႇပဵၼ်သင်ၶႃႈ ပဵၼ်လိူၼ်မႃႉၶမ်ႈသေတႃႉၼႆၵေႃႈ တႆႈဝၼ်းလီဝၼ်းထုၼ်းလႆႈလီၶႃႈဢေႃႈ။ ဝၼ်းသင်ၶႃႈ ပေႃႈၸရေး။ ဝၼ်းထီႉ 27 လႄႈ 29 လႆႈလီၶႃႈ။ ဢေႃႈ ၵူၼ်းလုၵ်ႈဝၼ်းပုတ်ႉၵေႃႈ ဝၼ်းထီႉ 27 29 ၶႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈလုၵ်ႈ ပုၵ်ႉၸေႃႇလႂ်မႃးလႃႇလုၵ်ႈ။ တီႈဝတ်ႉၽႃႉသိင်မိူၼ်ၵၼ်ၶႃႈ။ လႆႈ လႆႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ဢေႃႈၶႃႈ ပေႃႈၸရေး ယိၼ်းၸူမ်း ယိၼ်းလီယိၼ်းၸူမ်းၶႃႈ။ ၶႃႈ ဢေႃႈၶႃႈ။ ၵႆႉ လွင်ႈၵူၼ်းႁၵ်ႉၶႂ်ႈလႆႈယုမ်ႇယမ် လွင်ႈႁၵ်ႉယႃႇပၼ်ယုပ်ႈယွမ်း ဢမ်ႇမူၼ်ႈသိူဝ်း ဢမ်ႇယူႇမူၼ်ႈသိူဝ်းၸႂ် မိူဝ်ႈၽွင်းတေၶၢတ်ႇယၢၼ်ၵၼ်။ သင်ဝႃႈ ၵဝ်မိူဝ်းႁၵ်ႉပၼ် ၶုၼ်ႁိမ်းလႄႈ ဢီးၼမ်ႉပၢင်တူၺ်း ၵႅမ်လွၵ်းတီႈၼႃႈၼုမ်ႇၶဝ် တေပၼ်ၽႂ်မႃးယွၼ်းၼုမ်ႇ ၵဝ်တေပွၵ်ႈၶိုၼ်းမႃးၼုမ်ႇ ဢမ်ႇၶႂ်ႈမိူဝ်း ဢမ်ႇပႆႇၶႂ်ႈမိူဝ်းယၢမ်း လုၵ်ႈယိင်းသၢဝ်ဢွၼ်ႇၵူၼ်းႁဵင်။ ၸုမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်းၵျေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင် ၼႂ်းၶျႆးပရႃးၵၢၼ် ၼႂ်းဝဵင်းမိူင်းၽၢင် မီးႁႂ်ႈပုၵ်ႈၸေႃႇၵူဝ်းၵႃႇႁေတီႈၶႃႈ။ ပီႈၼွင်ႉၶျႆးပရႃးၵၢၼ် မိူင်းၽၢင် တႃႇဝုၼ်ႇပုၼ်ႈၽွၼ်း တေလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႃႇတႆႈ ၵႂႃႇပုၵ်ႈၸေႃႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ယူႇတၢင်းမႄႈဢၢႆ တေႃႇတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉ။ ယဝ်ႉၵေႃႈ ပီႈၼွင်ႉတၢင်းဢိူင်ႇတႃႈတွၼ်း ၵႂႃႇပုၵ်ႈၸေႃႇလႆႈတီႈ ဝၢၼ်ႈႁိူၼ်းၶူးၽၼ်း ႁိူၼ်းမႄႈထဝ်ႈၼႃးၵဝ်ႇၼၼ်ႉၼႃႇ ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ သွႆး 2 ပွၵ်ႉ 2 ၼၼ်ႉၶႃႈ။ ယဝ်ႉၵေႃႈ တီႈတၢင်းပီႈၼွင်ႉတၢင်းတႃႈမၢၵ်ႇၵႅင်း ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် ၵႂႃႇတီႈဝၢၼ်ႈတႃႈမၢၵ်ႇၵႅင်း ပွၵ်ႉ 5 သွႆး 5 ၸိုဝ်ႈဝႃႈ ၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၶၼ်ၵႅဝ်ႈ ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃႈ ပၢင်ၵမ်ႉၵေႃႇ ဢၵူႈမိူဝ်းပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၼႂ်းၽွင်းယၢမ်း 4-5 လိူၼ်ၼႆႉၶႃႈ။ ၵႂၢမ်းၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႆႈ ပီႈၼွင်ႉတၢင်းဝဵင်းႁႅင်ၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်ႇထီႇၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ၊ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း ၸူမ်းၸွမ်းပီႈၼွင်ႉတၢင်းလမ်းပၢင်းၼေႃႈ။ ႁဝ်းၶႃႈတေၽိတ်ႈပၢင်းပုၵ်ႈၸေႃႇတႆးၵူႈလိူၼ် လိူၼ်သၢမ်ပတ်းႁႃႈပတ်း လိူၼ်မူၼ်းလိူၼ်လပ်း ၵၢတ်ႇၵျႃႇပေႃးၸေးလေး ပိူၼ်ႈၵႂႃႇပုၵ်ႈၸေႃႇတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈဢေႃႈ။ ယဝ်ႉၵေႃႈ တၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇပုၵ်ႈၸေႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႇ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၽုၵ်ႈ ႁဵတ်းဢီႈသင်လီ ဢမ်ႇလီ ႁဵတ်းဢီႈသင်ၶႃႈ။ ပဵၼ်ဝၼ်းလီၼႆႉ ပဵၼ်ဝၼ်းထုၼ်း ၵမ်းတေမႃးသိုပ်ႇသပ်းလႅင်းၼႄပၼ်ၶႃႈ။ ၸႃႉၵႃႉၸႅင်ႈမႅင်ႇ ထႅင်ႈ ၽႄသျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ ၶႃႈ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လူး။ ၶႃႈ ၶႂ်ႈထၢမ်ပေႃႈဝႃႈ တဵၼ်းၼႆႉ ပေႃးတႆႈမိူဝ်ႈ တႆႈပႅတ်ႈမိူဝ်ႈၽုၵ်ႈ ၸွင်ႇလႆႈၶႃႈ။ တႆႈပႅတ်ႈ 31 လူး၊ 31 တႆႈပႅတ်ႈ ဝၼ်းထီႉ 1 တႆႈဢဝ်ၼႃႇလူး။ ဢေႃႈ ဝၼ်းထီႉ 31 ပုၼ်ႉၼေႃႈ။ ဢေႃႈၶႃႈလူး၊ ပုၵ်ႈၸေႃႇလႂ်မႃးလႃႇလူး။ ၸုၵ်းပုၵ်ႈၸေႃႇတီႈဝဵင်းၵုမ်ၵၢမ်ဢေႃႈပေႃႈ။ ဢိူဝ်ႈ လႆႈ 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 ၶူဝ်းၶၢႆတႆႈၵၼ်ၼႃႇလုၵ်ႈၼႃႇ။ ဢေႃႈ ဝၼ်းထီႉ 27 ၼႆႉၵေႃႈ ဢမ်ႇလႆႈၼေႃႈ။ 27 ၼၼ်ႉ တႆႈဢဝ်လူး၊ တႆႈတင်း ဢေႃႈ တႆႈတင်းမၢၵ်ႇမီး တင်းလီပဵၼ်ၵတ်းယဵၼ်တူဝ်တွၼ်းၼေႃႈ။ ဢေႃႈ ပိူဝ်ႈၼၼ် တေပႆတႆႈ 31 ပုၼ်ႉၼေႃႈၼႆ။ ဢေႃႈ 31 တႆႈပႅတ်ႈ ဝၼ်းထီႉ 1 တႆႈဢဝ်ၼႃႇလုၵ်ႈၼႃႇ။ ဢေႃႈ ဢေႃႈၶႃႈ ယိၼ်းၸူမ်းဢေႃႈၶႃႈပေႃႈ။ မႂ်ႇသုင်။ ဢေႃႈၶႃႈ မႂ်ႇသုင် ၶႃႈ ပေႃႈၶႃႈ။ ဢေႃႈ ဝႃႈႁိုဝ်လူး။ ၶႂ်ႈယွၼ်းထၢမ်ပေႃႈ ဢၼ် လိၼ်ႉၸဝ်ႈတီႈပီမႂ်ႇၼႆႉ လိူၼ် ဝၼ်းလႂ်တေလီၶႃႈၼႆႉ။ ဢဝ် ဝၼ်းထီႉ 1 လုၵ်ႈ၊ ဝၼ်းထီႉ 1 ၶႅမ်ႉၼႃႇလုၵ်ႈ။ ဢေႃႈ ဢေႃႈၶႃႈ။ ဢိူဝ်ႈ ဝၼ်းထီႉ 1 ၶႅမ်ႉၼႃႇ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းႁူၺ်ႈၶႆႈၼႆႉဢေႃႈ။ ၶႆႈဝဵင်းႁႅင်ၼေႃႈ။ ဢေႃႈၶႃႈ မႅၼ်ႈၼႃႇၶႃႈပေႃႈ။ ၼၼ်ႉ တႆႈတဵၼ်းႁႂ်ႈၸုမ်ႈၼေႃႈ၊ ဝၼ်းထီႉ 31 တႆႈပႅတ်ႈ ဝၼ်းထီႉ 1 တႆႈဢဝ်ၼႃႇ။ ဢေႃႈၶႃႈ။ တေလုၵ်ႈ မႂ်ႇသုင်။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈပေႃႈ။ ၶႃႈ မႂ်ႇသုင်ၶႃႈ ပေႃႈၸေးလေး။ ၵူၼ်းၵႄႇတဵၼ်းၼႆႉ တေတႆႈလႆႈဝၼ်းလႂ်ၶႃႈ ပေႃႈၸေးလေးၶႃႈ၊ လႆႈတႆႈတဵၼ်းၶႃႈ ဝၼ်းၼႆႉဢေႃႈ။ ဢိူဝ်ႈ တႆႈဝၼ်းထီႉ 27 ၼႆႉ ၶႅမ်ႉၼႃႇလုၵ်ႈၼႃႇ။ ဢေႃႈၶႃႈ။ ဝၼ်းတၼေႇ ဝၼ်းသဝ် ထီႉ 27 လိူၼ်ၵမ် မႂ်ႇ 8 ၶမ်ႈၼႆႉၼေႃႈ။ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ပုၵ်ႈၸေႃႇတီႈဝတ်ႉၽၢၼ်းသိင်ဢေႃႈ။ ဢိူဝ်ႈ လႆႈ လႆႈ လႆႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ။ မႂ်ႇသုင်လုၵ်ႈ ယိၼ်းလီ မႂ်ႇသုင်ၶႃႈ။ လိူၼ်ဢီႈသင် လိူၼ်ၵမ် မိူဝ်ႈလဵဝ် လိူၼ်ၵမ်မႂ်ႇလုၵ်ႈ ဝၼ်းထီႉ 27 တၢင်းၼႃႈၼႆႉ ဢဝ်ဢိူဝ်ႈၼေႃႈ။ ဢေႃႈၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၵႂႃႇၸႅဝ်ႈတီႈလႂ် ယႃႇပေလိုမ်းလွင်ႈၼႃႈ ၵွပ်ႈၶၢဝ်းတီႈၽၢတ်ႇ ထိုင်ၸႂ်ႁဝ်းမိူဝ်းၵႂႃႇ။ ဢွၼ်ၸဝ်ႈၶီႈၸႂ် ဢဝ်လႄႈၸႃႉ ၸူမ်းၸွမ်းပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉ တၢင်းမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉၵဵင်းတုင် ပီႈၼွင်ႉၽုင်းထုၼ်ႇ တႃႈၶီႈလဵၵ်းၶႃႈ ယူႇယၢၼ်ၵႆၼႅတ်ႈႁၢင်ႈႁႅၼ်းၼေႃႈ။ တႃႇတီႈတေလႆႈၵူဝ်းၵႂၢႆး တႃႇတီႈတေလႆႈပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆးတႆး တႆးပႅတ်ႈ ယဝ်ႉၵေႃႈ တႆးဢဝ်ၵၼ် တႆးဝၼ်းလိုၼ်းၵမ်မူၼ်း ပီႈၼွင်ႉႁဝ်းၶႃႈ တၢင်းမႄႈသၢႆ တႃႈၶီႈလဵၵ်း ပူႇၸေႃႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တဵဝ်းတၢင်းသၢမ်ၽီမီးၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ် တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆး ယႂ်ႇဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ်ဢေႃႈ။ မီးႁႂ်ႈပူႇၸေႃႇၵူဝ်းၵႂၢႆးတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ တီႈပိူၼ်ႈၵႂႃႇလႄႇၼမ်ၼမ် ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈပူၼ်ႉ တီႈႁဝ်းယၢမ်ႈၵႂႃႇပူႇၸေႃႇၵူႈမိူဝ်ႈၵူႈပွၵ်ႈၼေႃႈ။ မိူဝ်ႈလဵဝ်တႄႉ ယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇလၢၼ်ႉဝႃႈ လၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈၸိူဝ်းၸႃႉ တေဢွၵ်ႇႁိူၼ်းၵႂႃႇ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈ ၵၢတ်ႇလိူၼ် ၺႃးဝၼ်းသွၵ်ႇ ၵျႃႉၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ ပိူၼ်ႈတေၼုင်ႈၶူဝ်းလဵင်း သီၶၢဝ် သီၶွင်ႇ သီၶမ်း သီသွမ်ႇထဝ်ႈသွမ်ႇၼုမ်ႇ သီၶဵဝ် သီလိူင် သီၼမ်ႉထၢၼ်ႇ ၼမ်ႉသၵျႃး ၸႃႉၸိူဝ်းၼႆႉ ႁဵတ်းဢၢင်ႈႁဵတ်းၽၢင် တႃမုၼ်ႇတႃၽွင် ဝီၶူၼ်ႁူဝ် ယၵ်ႉတူၺ်းမၢၼ်ႇၸမ်ႈ ယုမ်ႉယုမ်ႉယၢႆႉယၢႆႉ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၺႃးဝၼ်းသွၵ်ႇၵျႃႉ ၶိူဝ်းတႆး လႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီး ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇတီႈၵျွင်းဝတ်ႉၽြႃးသိင် ၽႂ်ၶႃႈ တေဢဝ်ၼႆႉၵႂႃႇ ၵူၼ်းတေဢိပ်းတေၵိုၼ်း ငိုၼ်းတေၶွၼ်ႈ ၶွင်တွၼ်ႈၵေႃႈတေမႃးၼမ် တၢင်းၵျၢင်ႉၵမ် ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈၽိတ်းပၢင်း ပူႇၸေႃႇၶွင်တႄႉတႄႉ ပေႃးပဵၼ်တီႈၵျွင်း ပူႇၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်း တူၺ်းဢဝ်ၵေႃႉလဵဝ်ၶႃႈ။ မိူဝ်ႈၽုၵ်ႈပဵၼ်သွၵ်ႇၵျႃႇ ဝၼ်းသုၵ်း တီႈ 26 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၵမ်မႂ်ႇ ၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီမႁႃႇပေႃးတိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ဢူဝ်ႈ ၵႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ ၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇလႆႈ ၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႉၸႃႉ ၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ လိူၼ်ၵမ်ပဵၼ်လိူၼ်မႃႉၶၢမ်ႇ ၵူၼ်းပွၵ်ႈတေႃႇႁူးလႄႈ သွၵ်ႈၵျႃႇ သုၵ်းလႄႈပုတ်း ပုတ်းလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ။ မိူၼ်ၼင်ႇဝၼ်းမိူဝ်ႈၽုၵ်ႈ ပဵၼ်ဝၼ်းပႅတ်ႇ ၶွင်လိူၼ်ၶွင်ဝူင်ႈဝၼ်းၼႆလႄႈ ၵႂႃႇပုၵ်ႈၸေႃႇမႃးယဝ်ႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းပႃး မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထႁူဝ်ပူဝ်ႇ ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဝ်ႈလႆႈႁူပ်ႉထူပ်းၺႃးတၢင်းယူႇလီလႄႈ ၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ တေလႆႈဢထိထၢၼ်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈလႂ်ၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်း တေဢမ်ႇၽိတ်းပိူင်ႁိုင်ၵိူင်း မၢႆမီႈဝၢၼ်ႈမိူင်း တေဢမ်ႇႁိုင်ၵိူင်းၼႂ်းၶေႃႈၸႃႉ ၶေႃႈပိၺ်ႇၸသီႇလႁႃႈပႃး ၵျူဝ်းၸႃးပထၼႃႇလွင်ႈလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ၵျူဝ်းၸႃးယဝ်ႉၵေႃႈ ႁႂ်ႈဢွင်ႇပွင်ႇဝႃႈ ႁႂ်ႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး တၢင်းၽူဝ်တၢင်းမေး လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ တၢင်းသူတၢင်းႁဝ်း လႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇထိုင် 5000 ပီမိူင်း ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။